မိူဝ်ႈၼႆႉမႃးႁဵၼ်း ၵၽႅတ်ႈၼႃႇ မၼ်း ၵေႃၵႆႇ ဢဝ်ၵေႃၵႆႇမႃးပွင်ၵပ်းမႆႉဢႃႇၵၢတ်ႇ ယဵၼ်းပဵၼ်ၵၽႅတ်ႈၼႃႇ တေတႅမ်ႈဢဝ် ၵေႃႈတူၺ်းတီႈၼႆႈ မၼ်းႁၼ်တူဝ်ၵေႃႈ တေၶဝ်ႈၸႂ်ယၢပ်ႇ။ ဢၼ်ၼႆႉပဵၼ်သဵင်ၵၢင် ၵၽႅတ်ႈ တေဢၢၼ်ႇၵၼ် တူၺ်းၸွမ်းၵေႃႈ ထွမ်ႇသဵင်ၸွမ်း ဢၢၼ်ႇၸွမ်း။ ၵေႃၵႆႇ ဢဝ်မႃးပဵၼ်ၵၽႅတ်ႈ ၵ ၵေႃၵႆႇ မႆႉဢႃႇၵၢတ်ႇ ၵေႃၵႆႇ ဢၢၼ်ႇဝႃႈ ၵၵ်ႉ ၼႆႉၼႃႇ။ ဢၼ်ၼႆႉဢၢၼ်ႇဝႃႈ ၵၵ်ႉ ၵၵ်ႉ ၵၵ်း ၵၵ်ႉ။ ၸေႃးၸၢၼ်း ၸၵ်ႉ ၸၵ်ႉ ၸၵ်း ၸၵ်ႉ။ တေႃးတဵၵ်း တၵ်ႉ တၵ်ႉ တၵ်း တၵ်ႉ။ တေႃးတဝ်ႇ တၵ်ႇ တၵ်ႉ တၵ်း တၵ်ႉ။ ပေႃပႆမၢႆ ပၵ်ႇ ပၵ်ႉ ပၵ်း ပၵ်ႉ။ ပေႃပလႃး ပၵ်ႇ ပၵ်ႉ ပၵ်း ပၵ်ႉ။ ဢေႃဢၢင်ႇ ဢၵ်ႇ ဢၵ်ႉ ဢၵ်း ဢၵ်ႉ ၼႃႇ။ မႆႉဢဵၵ်ႇၶဝ် ဢမ်ႇတၢပ်ႈလႆႈၸႂ်ႉၼႃႇ။ ပေႃးဝႃႈ တူဝ်ဢွၼ်တၢင်းသုတ်းၼႆႉ မၼ်းၵေႃႈတိုၼ်းပဵၼ်သဵင်ယၵ်းယူႇယဝ်ႉၼႃႇ။ ၵၵ်ႉ ၸၵ်ႉ တၵ်ႉ တၵ်ႇ ပၵ်ႇ ပၵ်ႇ ဢၵ်ႇ ၼႆႉ တူဝ်ၼၼ်ႉလႄႈ ၵၽႅတ်ႈၼႆႉ ႁဝ်းဢဝ်မႆႉထူဝ်း မႆႉတရီး မႆႉၸတုဝ်ႇ မႃးၸႂ်ႉၵႂႃႇ မႆႉဢဵၵ်ႇၶဝ် ဢမ်ႇလႆႈၸႂ်ႉ တေဢၢၼ်ႇပၼ် ၶွင်ထႅင်ႈၵမ်းၼိုင်ႈၼႃႇ။ ၵၵ်ႉ ၵၵ်ႉ ၵၵ်း ၵၵ်ႉ။ ၸၵ်ႉ ၸၵ်ႉ ၸၵ်း ၸၵ်ႉ။ တၵ်ႇ တၵ်ႉ တၵ်း တၵ်ႉ။ တၵ်ႇ တၵ်ႉ တၵ်း တၵ်ႉ။ ပၵ်ႇ ပၵ်ႉ ပၵ်း ပၵ်ႉ။ ပၵ်ႇ ပၵ်ႉ ပၵ်း ပၵ်ႉ။ ဢၵ်ႇ ဢၵ်ႉ ဢၵ်း ဢၵ်ႉ။ ၵေႃႈတေပဵၼ် တေႃတဵၵ်းၼႃႇ။ တေႃတဵၵ်းၼႆႉ ၽၢႆႇတႆးၵေႃႈ တႅၼ်းတၽႅတ်ႈၼႃႇ။ ပေႃးတေႃတဵၵ်းမႃးပွင်ၵပ်းမႅၼ်ႈဢႃႇၵၢတ်ႇ ၵေႃႈတေယဵၼ်းပဵၼ်တၽႅတ်ႈၼႃႇ တေပဵၼ်တၽႅတ်ႈ။ တူဝ်တေႃတဵၵ်းၼႆႉ တႅၼ်းတၽႅတ်ႈၼႃႇ။ တူဝ်တေႃတဵၵ်းၼႆႉ ပေႃးဢဝ်မႃးပွင်လေႃး ဢႃႇၵၢတ်ႇ ၵေႃႈတေယဵၼ်းတၽႅတ်ႈ။ ၼႆႉၵေႃႈ တၢပ်ႈမီးမႆႉဢဵၵ်ႇၶဝ်ႈမႃးၼႃႇ ၵေႃႈဝႃႈမၼ်း တိုၼ်းပဵၼ်သဵင်ယၵ်းယူႇၼႃႇ။ တူဝ်တၢင်းသုတ်းမၼ်း ၵေႃၵႆႇ ၸေႃးၸၢၼ်း တေႃတဵၵ်း တေႃတဝ်ႇ ပေႃပႆမၢႆ ပေႃပလႃး ဢေႃဢၢင်ႇ သဵင်မၼ်းတေပဵၼ်သဵင်ယၵ်းယူႇ။ ၵွပ်ႈၼၼ် ႁဝ်းဢမ်ႇတၢပ်ႈလႆႈၸႂ်ႉမႆႉဢဵၵ်ႇဢႃႈ၊ ႁဝ်းလႆႈၸႂ်ႉမႆႉထူဝ်း မႆႉတရီး မႆႉၸတုဝ်ႇ ၵႃႈၼႆႉၵေႃႈ တေဢၢၼ်ႇပၼ်သဵင်ၼႃႇ၊ ထွမ်ႇသဵင်မၼ်းၸွမ်း ယဝ်ႉၵေႃႈ တူၺ်းၸွမ်း ယဝ်ႉၵေႃႈ ဝႃႈၵႂႃႇၸွမ်းၼႃႇ။ ဢၼ်ၼႆႉဢၢၼ်ႇဝႃႈ ၵတ်ႉ ၵတ်ႉ ၵတ်း ၵတ်ႉ။ ၸတ်ႉ ၸတ်ႉ ၸတ်း ၸတ်ႉ။ တတ်ႇ တတ်ႉ တတ်း တတ်ႉ။ တတ်ႇ တတ်ႉ တတ်း တတ်ႉ။ ပတ်ႇ ပတ်ႉ ပတ်း ပတ်ႉ။ ပတ်ႇ ပတ်ႉ ပတ်း ပတ်ႉ။ ဢတ်ႇ ဢတ်ႉ ဢတ်း ဢတ်ႉ။ မႆႉတရီးၼႆႉ မၼ်းပေႃးတီႈၼႆႈၼႆႉ မၼ်းပဵၼ်သဵင်ၸမ်ႈၼႃႈဝႆႉယဝ်ႉၼႃႇ။ ၵတ်း ၼႃႇ မၼ်းယင်းၵတ်း ၸတ်း တတ်း တတ်း ပတ်း ပတ်း ဢတ်း ၼႆႉ ၵမ်းၼႆႉတေပဵၼ်တူဝ် ပေႃပႆမၢႆၼႃႇ ပေႃပႆမၢႆ မႃးပွင်လေႃးမႅၼ်ႈဢႃႇၵၢတ်ႇ ၵေႃႈတေပဵၼ်တူဝ် တူဝ်ပ ၽႅတ်ႈၼႃႇ။ ပေႃးၶႂ်ႈတႅမ်ႈၵေႃႈ တူဝ်ပ ၽႅတ်ႈ၊ ပေႃးဝႆႉမႃး မၼ်းတႅမ်ႈပ ၽႅတ်ႈၼႃႇ။ တေတႅမ်ႈတူၺ်း တူဝ်တၢင်းသုတ်းၼႆႉ ဝႃႈ ၵေႃးၵႆႇ ၸေႃးၸၢၼ်း တေႃးတဵၵ်း တေႃးတဝ်ႇ ပေႃးပဵၼ်မႆႉ ပေႃးပလႃး ဢေႃဢၢင်ႇ ၸိူဝ်းၼႆႉၵေႃႈ မၼ်းတေပဵၼ်သဵင်ယၵ်းယူႇၼႃႇ။ ႁဝ်းဢမ်ႇတၢပ်ႈလႆႈမီးမႆႉဢဵၵ်ႇၶဝ်ႈမႃး တီႈဢၢၼ်ႇပၼ်ႁွမ်ၼႃႇ ထွမ်ႇသဵင်မၼ်းၼႆႉ ယဝ်ႉၵေႃႈ တူၺ်းၵႂႃႇၸွမ်း ယဝ်ႉၵေႃႈ ဝႃႈၵႂႃႇၸွမ်း။ ၵပ် ၵပ်ႉ ၵပ်း ၵပ်ႇ ၸပ် ၸပ်ႉ ၸပ်း ၸပ်ႇ တပ် တပ်ႉ တပ်း တပ်ႇ တပ် တပ်ႉ တပ်း တပ်ႇ ပပ် ပပ်ႉ ပပ်း ပပ်ႇ ပပ် ပပ်ႉ ပပ်း ပပ်ႇ ဢပ် ဢပ်ႉ ဢပ်း ဢပ်ႇ။ ၵေႃႈသဵင်ၵေႃႈတေမိူၼ်ၼႆၼႃႇ။ ဢၼ်ၼႆႉပဵၼ်သဵင်ၵၢင်ၵၼ်ၼႃႇ ဢၼ်ၼႆႉမႃးသွၼ်ၼႆႉပဵၼ်သဵင်ၵၢင် သဵင်သုင်တင်းသဵင်တႅမ်ႇ သမ်ႉပႆႇလႆႈသွၼ်ၼႃႇ။ သဵင်သုင်တင်းသဵင်တႅမ်ႇၼႆႉ ပႆႇလႆႈသွၼ် ၵေႃႈဢဝ်ဝႆႉ တေလႆႈသွၼ်ၵႂႃႇထႅင်ႈ တၢင်းၼႃႈ။